လိုဆွဲထုတ်ရမလဲ။ လူဘာမှမဖြစ်တာ ကျေးဇူးတင်ရမှာ။ ဘာမှမဖြစ်ဘူးနော်။ ဘာမှမဖြစ်ဘူး။ ငလျင်ဘယ်လောက်ကြမ်းလဲ ကြည့်လိုက်ပါဦး။ အနားတောင်သိပ်မကပ်ရဲဘူး။ မကြည့်။ ဒါအပေါ်ကရေတွေက အဝီစိထဲကိုပြန်ဆင်းသွားတာ။ စစလှုပ်တုန်းက ရေတွေကအပေါ်လျှံတက်လာ၊ လျှံတက်လာပြီးတော့ အင်းထဲကိုရေတွေဝင်သွားတာ။ အခုတစ်ခါ ငလျင်လှုပ်ပြီးတော့ အင်းထဲကရေတွေက ဟိုမှာကြည့်၊ ဟိုအဝီစိထဲကိုပြန်ဆင်းသွားတာ။ ကြောက်စရာကြီးနော်။ မကြည့်။ အင်းထဲကရေတွေက ဟိုမှာအဝီစိကို၊ ဟာ အနက်ကြီးပဲ။ အဝီစိကိုပြန်ဆင်းသွားတာ။ ဢၼ်ပဵၼ်ၸဝ်ႈၶွင်ၶူၵ်ႉတမ်ၶဝ်ႈ ဝႃႈပဵၼ်တႆးလၢႆလၢႆ မႃးၵႂႃႇပၼ်ႁႅင်းၵၼ်။ မၢၼ်ႈၵေႃႈ သိုပ်ႇဢဝ်တီႈလႂ်မႃးလႃႇၼႆ မၼ်းၵေႃႈ သိုပ်ႇဢဝ်ၶူၵ်ႉတမ်ၶဝ်ႈတႆးမႃးၵေႃႈ ဢဝ်မႃးၶၢႆၼႂ်းၵၢင်ၵၢတ်ႇ။ တႆးႁဝ်းၸွမ်းၵေႃႈ သိုဝ်ႉမၼ်းထႅင်ႈ။ ၵမ်းၼႆႉ ပူၼ်ႉမႃးၼႆႉ ၵၢၼ်ၵႃႉၵၢၼ်ၶၢႆလီမႂ်း ဢီးလုၵ်ႈဢိူဝ်ႈ ဢီးလုၵ်ႈဢိူဝ်ႈ ၼႃႇ ၼႂ်းမိူင်းတႆးၶဝ်ၼႆႉ ၼႂ်းတႆးၶဝ်ၼႆႉ ပၼ်ႁႅင်းႁဝ်းၼႃႇၼႆႉ။ မိူဝ်ႈၸဝ်ႉၼႆႉ မၼ်းမႃးမေးၵေႃႈ သႂ်ႇမႃး ဢဝ်လုၵ်ႈမႃးပႃးထႅင်ႈ။ လုၵ်ႈမႃး မႃးမေး လႆႈမႃးမေး မႃးလႆႈမေးတႆးထႅင်ႈ။ ၵမ်းၼႆႉ ၵိူတ်ႇလုၵ်ႈမႃးၽႄႈထႅင်ႈ။ ပေႃႈမႄႈတၢႆၵေႃႈ ဢဝ်လုၵ်ႈဢဝ်ၶိုၼ်းပဵၼ်မၢၼ်ႈၼႃႇ ၵမ်းၼၼ်ႉၼႃႇ။ ဢၼ်ၼၼ်ႉၼႃႇ ႁဝ်းၼႆႉ မၢၼ်ႈမႃးယူႇမိူင်းႁဝ်း ႁဝ်းၼႆႉၵေႃႈ ယူႇၼႂ်းယၢၼ်ႇၵုင်ႇၼႆႉ ယူႇယၢပ်ႇဝႆႉႁဝ်းၼႃႇ။ ယွၼ်ႉဝႃႈ ဢမ်ႇမီးတိုၵ်းၶႂ်ႈလွၵ်းၼႃး ဢမ်ႇမီးတီႈႁႃၵိၼ် မၢၼ်ႈတိုၵ်ႉပၼ်ႁႅင်းႁဝ်းၼႃႇ ၵႂႃႇၶၢႆသင်ၵေႃႈ ဢမ်ႇဢွင်ႇၼႃႇ။ လိူဝ်သေဝႃႈ ၶိုၼ်းဢဝ်သိုပ်ႇၶူဝ်းမၢၼ်ႈ ၶိုၼ်းၶၢႆမၢၼ်ႈၶိုၼ်းၼႆႉ ဝႃႈၶူဝ်းတႆးၶၢႆလႆႈ ဢမ်ႇၶၢႆဢွင်ႇဢဝ် ဢမ်ႇၶၢတ်ႇဢဝ်ၼႃႇ။ ၼင်ႇဝႃႈ ပေႃးမၢၼ်ႈမႃးယူႇမိူင်းႁဝ်းၼႆႉ ၶွင်ႁဝ်းၽိုၵ်းႁဵတ်းၸွမ်းၼင်ႇ ၽိင်ႈငႄႈၽိင်ႈထုင်းမၼ်း ႁဵတ်းတီႈလဵဝ် ဢၼ်လႆႈၵိၼ်လႆႈၼုင်ႈၼႆႉ ပၼ်ႁႅင်းမၼ်းတီႈလဵဝ်။ ပႆႇဝႃႈသင် မၢၼ်ႈၼႆႉ မႃးၶၢႆတဵၼ်းႁွမ်ပၼ်တႆး ပဵၼ်သထေးလႆႈဢႃႈၼႃႇ၊ ၶွင်တႆးၵေႃႈ ၸုတ်ႇတဵၼ်းႁွမ်မူတ်းလူးၼႃႇ။ မၢၼ်ႈမႃးၶၢႆတဵၼ်းၶၢႆ မၢၼ်ႈၼႆႉ ပဵၼ်ၸဝ်ႈၶွင်တဵၼ်းၶၢႆၵေႃႈ မၢၼ်ႈၼႆႉ ပဵၼ်သထေးယွတ်ႈမၼ်းထႅင်ႈၼႃႇ။ မိူဝ်ႈလဵဝ်တႄႉ ၶႅၼ်းဢိတ်း တႆးမေႃႁဵတ်းဢွင်ႇၵေႃႈ မိူဝ်ႈလဵဝ်တႄႉၼႃႇ၊ တႆးၵေႃႈ မေႃႁဵတ်းတဵၼ်းၶၢႆ မေႃႁဵတ်းတဵၼ်းႁွမ်မႃးၵေႃႈ ၶႅၼ်းဢိတ်းၼႃႇ။ မၼ်းၵေႃႈ ပွၵ်ႈတႄႉ ဢမ်ႇၸႂ်ႈလႄႈ၊ ဢၼ်ၼၼ်ႉၵေႃႈ ပဵၼ်မၢၼ်ႈမူတ်းဢႃႈၼႃႇ။ ၶူဝ်းၶွင်မၢၼ်ႈမႃး သိုပ်ႇမၢၼ်ႈမႃး မၢၼ်ႈမႃးပဵၼ်ၸဝ်ႈၶွင် ႁဵတ်းသင်လႄႈ မၢၼ်ႈၼႆႉ မႃးၶၢႆၵႃႈလႆႈ ပဵၼ်သထေးလႆႈလႃႇၼႆ ၵေႃႈႁဝ်း မၢၼ်ႈၼႆႉ တႆးၽႂ်ၼမ်လိူဝ်ၽႂ်လႃႇ ၼႂ်းဝဵင်းၼႆႉ တႆးၼမ်လိူဝ်ၼႃႇ။ ႁဵတ်းသင်လႄႈ မၢၼ်ႈၼႆႉ ယူႇလႆႈ တႆးယူႇဢမ်ႇလႆႈၼႃႇ။ မၢၼ်ႈၼႆႉ ပေႃးတႆးၼႆႉ ပေႃးယူႇၼႂ်း ပေႃးယူႇဝၢၼ်ႈၼွၵ်ႈ ႁႂ်ႈပၢႆႈမႃးယူႇၼႂ်းဝဵင်းၼႆႉၼေႃႈ ဢမ်ႇႁိုင်ၼၢၼ်းလႆႈ ၶိုၼ်းပၢႆႈမႃးယူႇဝၢၼ်ႈၼွၵ်ႈၶိုၼ်းၼေႃႈဝႃႈ။ ဢၼ်လႂ်ၵေႃႈ ၽၵ်းၵေႃႈလႆႈသိုဝ်ႉၵိၼ်ၵူႈတႃႇၶႃႈလူးၼႃႇ။ ပေႃးႁဝ်းမီးၵႂႃႇၶၢႆ ပိူၼ်ႈဢမ်ႇသိုဝ်ႉႁဝ်းႁိုဝ်။ ၵမ်းၼႆႉ ပေႃးပိူၼ်ႈမႃးၶၢႆဢၼ်လႂ် ႁဝ်းဢမ်ႇလူဝ်ႇလႅၼ်ႈသိုဝ်ႉပိူၼ်ႈဢႃႈၼႃႇ။ လႄႈဝႃႈ တႆးတႄႉ ဢၼ်ႁဝ်းမေႃႁဵတ်းၼႆႉ မီးၽွင်ဝၢၼ်ၼႆႉၼႃႇ တႄႉတႄႉမၼ်းၼႃႇ။ ၵိူဝ်ၵေႃႈ မၼ်းမေႃဢွၵ်ႇ ဢွၵ်ႇ တၢင်းမေႃႇၵျူဝ်ႇၼႆႉ ၵိူဝ်ၼႆႉ တၢင်းသီႇပေႃႉၼႆႉ တႆးၼႆႉ မေႃႁဵတ်းၵိူဝ်တင်းမူတ်းၼႃႇ။ ၵိူဝ်ၵေႃႈမေႃႁဵတ်းဢႃႈ ၼမ်ႉမၼ်းၵေႃႈမေႃႁဵတ်းဢႃႈၼႃႇ မီးၽွင်ဝၢၼ်ၼႆႉ မေႃႁဵတ်းၼႆႉၼႃႇ။ ယဝ်ႉၵေႃႈ ယႃႈၸိူဝ်းၼႆႉ မေႃႁဵတ်းၸိူဝ်းၼႆႉ ႁဝ်းလူဝ်ႇသိုဝ်ႉဢေႃႈၼေႃႈ။ ဝႃႈၸိူဝ်းၼႆႉၼႆႉ ႁဝ်းပၼ်ႁႅင်းၶဝ်ပဵၼ်မူတ်းဢႃႈ။ မၼ်းၸင်ႇႁဝ်းဝႃႈ မၼ်းၸင်ႇႁဝ်းဝႃႈၼၼ်ႉၼႃႇ ထၼႃးၶၢၼ်းၼႆႉ ပဵၼ်ပၢႆးမၢၵ်ႈမီးလူင်မၢၼ်ႈတႄႉတႄႉဢႃႈ။ တႆးၼႆႉ မိူဝ်ႈလဵဝ်ၼႆႉ ၵျိူၵ်ႈထၼႃးၶၢၼ်းတူၺ်းၶႃႈလႄႈ ႁဵတ်းသင်လွင်းပႃးလႄႈ တေဢမ်ႇတၢင်ႇထၼႃးၶၢၼ်းၼႆႉ မႃးၽၼ်းၶေႃးၶႃႈလႃႈၼႃႇ။ သင်လွင်းမိူင်းတႆးၼႆႉ တေဢမ်ႇတၢင်ႇထၼႃးၶၢၼ်းၼႆႉ တၢင်ႇၵူႈၵေႃႉဢႃႈ။ ယွၼ်ႉပိူဝ်ႈသင် သင်လွင်းႁဝ်းမီးပၢၵ်ႇပႃးၵေႃႈ ထၼႃးၶၢၼ်းၼႆႉ ပၢၵ်ႇဢႅပ်ႇဝႃႈ မၼ်းၶၢႆၶၢတ်ႇယဝ်ႉဝႃႈ တီႈသုတ်းမၼ်း။ ၵေႃႈၼႆ မၢၼ်ႈၼႆႉ မႃးႁဵတ်းဝီႇၶၢႆၵၼ်ၼႆႉ မီးသင်လွင်းပႃးလႂ်ၶႃႈလႃႇ ဢမ်ႇယိပ်းဝီႇၼႃႇ။ တေလႆႈသိုဝ်ႉဝီႇမၢၼ်ႈထႅင်ႈၼႃႇ။ သင်တႆးႁဝ်းႁဵတ်း တႆးႁဝ်းၶိုၼ်းသိုဝ်ႉတႆးႁဝ်းၼႆႉ လၢႆးလႆႈတူၵ်းတီႈၽႂ်ၶႃႈ၊ တူၵ်းတီႈတႆးႁဝ်းၶႃႈၶိုၼ်းၶႃႈ။ တႄႇဝႃႈ တႆးႁဝ်းၶႃႈၼႆႉ လုၵ်ႉၽိုၼ်ႉပိူၼ်ႈဢၼ်ဝႃႈၼႆႉ မၼ်းတင်ႈတႄႇလုၵ်ႉၽိုၼ်ႉတီႈၸႂ်လႄႈ ပၢႆးဝူၼ်ႉႁဝ်းဢႃႈ တႄႉတႄႉမၼ်း။ ပိူၼ်ႈၶွင်တႆးပၼ်ႁႅင်းၵၼ်ၼႃႇ၊ ပိူၼ်ႈၶွင်ပိူၼ်ႈမႃးၶၢႆၼႃႇ ဢၼ်ႁဝ်းယႃႇလွတ်ႈလႆႈလႄႈ ဢမ်ႇသိုဝ်ႉၶဝ်ၵေႃႈဢမ်ႇတၢႆၼႃႇ ဝႃႈၼၼ်လႄႈ ဝႃႈမၼ်းတိုၵ်ႉလွတ်ႈလႆႈလႄႈ လူဝ်ႇသိုဝ်ႉၼႃႇ။ ပေႃးၶဝ်ဢမ်ႇၶၢႆလႆႈ ၶဝ်မိူဝ်းၵေႃႈလဵဝ်ၶႃႈ။ မၼ်းၸႂ်ႈဢဝ်မူတ်းလႄႈၼႃႇ မၢၼ်ႈၼႆႉ မေႃၶၢႆပူႇၸဵမ်ဢႃႈ ၼႂ်းတႆးၼႆႉ ၽိုၵ်းဢုမ်ပူႇဝႆႉလႆႈတင်းမိူင်းဢႃႈ ၼႂ်းမိူဝ်ႈလဵဝ်ၼႆႉ မိူင်းတႆးၼႆႉ ၵူၼ်းဢုမ်ပူႇၼႆႉ ႁႃယၢပ်ႇဝႃႈ ပႃးတင်းမုၼ်ၸဝ်ႈမုၼ်ၸၢင်းဢႃႈ မိူဝ်ႈလဵဝ်။ ဝႃႈဢုမ်ပူႇၼႆႉ ၵဵၼ်ၸွမ်းသင်ႇၵၢၼ်းၶဝ် ဢွၼ်လွၼ်ႈၼႆလႄႈၼႃႇ သင်ၶတႆးႁဝ်းၵေႃႈ မိူဝ်ႈလဵဝ် ၼႆဝႃႈ ပူႇၼႆႉ ၽႂ်ဢွၼ်ႁဵတ်းၼႆ မိူဝ်ႈၵူႈပွၵ်ႈတႄႉ ၵူၼ်းထဝ်ႈၵေႃႈၵိၼ်မႃး ဢွၼ်ၵိၼ်ၼႆႉ ၶဝ်ၵိၼ်ဢဝ် ၶဝ်ဢမ်ႇၵႂႃႇသိုဝ်ႉၽႂ်လႄႈ မိူဝ်ႈပူႇတႆးတႄႉၼႃႇ။ ၵမ်းၼႆႉ ပူႇမၢၼ်ႈမႃးတႄႉ မႃးသႂ်ႇသင်ၵေႃႈ မႃးသႂ်ႇဢၼ်ၸဵမ် ဢၼ်ဝၢၼ် ဢၼ်ႁွမ် ဢၼ်ႁိုင် ၽိုင်ပေႃးတွမ်ဢႃႈ မၢၼ်ႈၼႆႉ မေႃႁဵတ်းၼႃႇ။ ႁဝ်းၵေႃႈမၢင်ၸပ်းပူႇၼႃႇ ႁိၼ်ပူႇၼႆႉ ဢမ်ႇၵိၼ်ယူႇလႆႈဢႃႈၼႃႇ။ ယူႇလုၵ်ႉတေဝၢၼ်ႈၼွၵ်ႈ လႅၼ်ႈၶဝ်ႈမႃးၼႂ်းဝဵင်းဢႃႈၼႃႇ။ ၵမ်းၼႆႉ ပိူၼ်ႈပွႆႇဝၢၼ်ႈၼွၵ်ႈၵေႃႈ မၢၼ်ႈမိူဝ်းၶၢႆထိုင်ဝၢၼ်ႈၼွၵ်ႈမၼ်းထႅင်ႈဢႃႈၼႃႇ ပူႇၼႆႉ။ ပူႇၼႆႉၵေႃႈ ၼႆႉပဵၼ်သထေးယွၼ်ႉမၼ်းၼႃႇ ၼႃႇ။ ဝူၼ်ႉလႆႈၶႃႈလူး ၼိုင်ႈယႃႇၼႆႉၵေႃႈ ႁိုဝ် 500 500 ဢႃႈ မိူဝ်ႈလဵဝ်ၼႆႉ ၶႃႈၵေႃႈဢမ်ႇယၢမ်ႈသိုဝ်ႉၵိၼ်ၼႂ်းပွင်ႇၵေႃႈ ၼိုင်ႈပူႇၼိုင်ႈယႃႇၼႆႉ ပေႃးၸပ်းၵႂႃႇၼႆ ပေႃးဝႃႈမၼ်းပူႇ ယႃႇ 1000 ၼႆၼေႃႈ ၼိုင်ႈဝၼ်းၼႆႉ မၼ်းသဵင်ႈ 4-5 ယႃႇဝၼ်းၼေႃႈ ၼႃႇ။ သဵင်ႈဝၼ်း 4-5 ႁဵင်ဢႃႈ ၵႃႈပူႇၼႆႉ ၼႃႇ ဝူၼ်ႉလႆႈၶႃႈ။ ပေႃးဝႃႈ 4-5 ႁဵင်ၼႆ မီးၵူၼ်းၼႂ်းပၢၵ်ႇၵေႃႉမႃးသိုဝ်ႉမၼ်းၼေႃႈ ဝၼ်းမၼ်းလႆႈၵႂႃႇၵႃႈႁိုဝ် မၼ်းလူဝ်ႇဢွၵ်ႇဝၢၼ်ႈယၢၼ်မိူင်းသင် မႃးယူႇမိူင်းတႆးၵေႃႈ မီးသထေး ပဵၼ်သထေးယွၼ်ႉတႆးဢႃႈ။ ပေႃးသင်မၼ်းဝႃႈ ပေႃးမႂ်းဢမ်ႇလၢတ်ႈၵႂၢမ်းမၢၼ်ႈၼႆ ၵဝ်တေဢဝ်မႂ်းတၢႆ ပေႃးဝႃႈၼႆ မႃးၸင်ႇၵွႆႈလၢတ်ႈဢႃႈ ၵႂၢမ်းမၢၼ်ႈၼၼ်ႉ။ ပေႃးမႂ်းဢမ်ႇမေႃလၢတ်ႈၵႂၢမ်းမၢၼ်ႈၼႆ မႂ်းဢမ်ႇၸၢင်ႈၵႃႉၸၢင်ႈၶၢႆ တွင်းမိူင်းမၼ်းၼႆတႄႉ မိူဝ်ႈၼၼ်ႉ မႂ်းၸင်ႇၵွႆႈလၢတ်ႈဢႃႈ ၼႃႈ။ ပေႃးႁဵတ်းၸိူင်ႉၼၼ်တႄႉ မိူင်းတႆးၼႆႉ ႁဝ်းလႆႈၶိုၼ်းမႃးပဵၼ်ၶိုင်ႈယဝ်ႉဢႃႈ ၼႃႈ။ မၢၵ်ႇၵွင်ႈႁဝ်းဢမ်ႇသဵင်ႈလုၵ်ႈ ဢဝ်ၵႂၢမ်းႁဝ်းလၢတ်ႈဢဝ်ၵေႃႈလႆႈဢႃႈ မိူင်းတႆး ၼႃႈ။ ၵႂႃႇတီႈလႂ်လၢတ်ႈၵႂၢမ်းတႆးသဵင်ႈ ၵႂႃႇတီႈလႂ်တႅမ်ႈလိၵ်ႈတႆးသဵင်ႈၼႆ မၼ်းၸိုဝ်ႈမိူင်းတႆးႁိုဝ်လႃႇ ၼႃႈ။ မိူဝ်ႈလဵဝ်ၼႆႉ ၶဝ်ၸိုဝ်ႈၼႆႉၼႃႈ မိူင်းတႆး လႃႈသဵဝ်ႈပဵၼ်မိူင်းတႆး မိူင်းလူင် မိူင်းတႆးပွတ်းႁွင်ႇ။ မိူဝ်ႈလဵဝ်ၼႆႉ ၵူဝ်းၵၢင်ႉၶဝ်မႃးယူႇလီၶႄႇ ပေႃးလႅင်မူတ်းဢႃႈ ၼႃႈ။ ထႅင်ႈဢိတ်းၵေႃႈ ၵႂၢမ်းၶႄႇ ၵႂၢမ်းမၢၼ်ႈၼႃႈ။ ပေႃးၽႂ်ဝႃႈ ပေႃးဢွၼ်ၵၼ်မေႃလိၵ်ႈၶႄႇၼႆ ပလွင်မႃးၺႃးတႆးၵေႃႈ တေဢဝ်ၵႂၢမ်းၶႄႇလၢတ်ႈတေႃႇၵေႃႈၼႆ၊ ၶၢင်မႃးၺႃးတႆး ဢဝ်ၵႂၢမ်းၶႄႇလၢတ်ႈတေႃႇၵေႃႈၼႆ၊ တႆးၵႂႃႇၺႃးၽႂ်ၵေႃႈ ဢဝ်ၵႂၢမ်းၶႄႇလၢတ်ႈတေႃႇၵေႃႈၼႆ၊ ၶဝ်ဢမ်ႇလၢတ်ႈဢဝ်ၵႂၢမ်းတႆးၼႃႈ ၼႃႈ။ ၵမ်းၼႆႉ မၢၼ်ႈၵေႃႈ ဢမ်ႇပေႃးၼမ်ၵႂၢမ်းမၢၼ်ႈ ၶဝ်ဢမ်ႇလၢတ်ႈဢဝ် ပေႃးၼႆၸိုင် တေလႆႈလၢတ်ႈၵႂၢမ်းၶႄႇ။ ၶႄႇၼၼ်ႉ မီးလိၵ်ႈႁႂ်ႈလႆႈၶၢႆၵိၼ် လိၵ်ႈမီးၵႂၢမ်းလၢတ်ႈ လႆႈၶၢႆၵိၼ် ၵႂၢမ်းလၢတ်ႈမၼ်းလႆႈထႅင်ႈၵမ်းၼႆႉ။ တူၺ်းၶႃႈလႄႈ လုၵ်ႈဢွၼ်ႇႁဝ်း မိူဝ်ႈလဵဝ်ၼႆႉ ၵႂႃႇၶိုၼ်ႈၸိဝ်ႇသိၼ်ၼႆႉ ဝႃႈ ၵႂႃႇၶိုၼ်ႈၵျွင်းႁူင်းႁဵၼ်းတၢင်းၼွၵ်ႈမၼ်းၼႃႈ ၵႂႃႇၶိုၼ်ႈၵျွင်းၶႄႇၼႆႉ သဵင်ႈငိုၼ်းလိူၼ် 200,000 300,000 ၼႂ်းယုၵ်ႉၼႆႉ တူဝ်တႅၵ်ႈမၼ်းၼႆႉၵေႃႈ ၼႃႈ ၵႂႃႇသွၼ်လိၵ်ႈၶႄႇၼႆႉ သွၼ်လၢတ်ႈၵႂၢမ်းၶႄႇ သွၼ်လိၵ်ႈၶႄႇဝႃႈၼႆႉ သဵင်ႈငိုၼ်းဢႃႈ 200,000-300,000 တီႈမၼ်းဢႃႈ တေႃႇလိူၼ် ၼႃႈ။ ၵႂႃႇသွၼ်လိၵ်ႈတႆးၶၢဝ်းမႆႈဝႃႈၼႆႉ တေဢမ်ႇသဵင်ႈငိုၼ်းဢီႈပျႃး ၼႃႈ။ ၵမ်းၼႆႉ ပိူၼ်ႈၵူၼ်းၶိူဝ်းပိူၼ်ႈၵေႃႈ ပိူၼ်ႈၵေႃႈမႃးသွၼ် လိူဝ်သေတႆးဢွၼ်ၵၼ်သွၼ်ၵၼ်ၼႆႉ သွၼ်ဢဝ်ၵေႃႈ ၵမ်းၼႆႉ ဢမ်ႇဢဝ်မႃးၸႂ်ႉ ဝႆႉၼႂ်းဢွၵ်ႇႁွင်ႈၽႂ်မၼ်းၼႆႉၵူၺ်း ၼႃႈ။ တႄႇဝႃႈ ပေႃးသွၼ်ဢဝ်ၵေႃႈ မႃးၸႂ်ႉ ဢဝ်မႃးတိုဝ်း ၵႂၢမ်းႁဝ်းမေႃဝႆႉၵေႃႈ မႃးလၢတ်ႈ ၼႃႈ။ ဢၼ်ၸိူဝ်းဝႃႈ ၶႂ်ႈမေႃ လူဝ်ႇၵႂၢမ်းမၢၼ်ႈလၢတ်ႈလႆႈ လူဝ်ႇလႅၼ်ၵႂၢမ်းမၢၼ်ႈၼႃႈ မၼ်းတိုၼ်းလႅၼ်ဢဝ်ၵႂၢမ်းမၢၼ်ႈၼႆႉ ပေႃးၶိုၼ်ႈၵျွင်းတင်ႈတႄႇဢႃႇယုမၼ်း 5 ၶူပ်ႇပူၼ်ႉ ဢဝ်ႁႂ်ႈလႅၼ် လႅၼ်ဢဝ်ၵႂၢမ်းမၢၼ်ႈၼႆႉ ၼႃႈ မၼ်းတိုၼ်းလႅၼ်ဢႃႈ။ ၵူၺ်းၵႃႈ မၢၼ်ႈၼၼ်ႉ တေႃႇႁႂ်ႈမၼ်းမီးပိင်ႇၺႃႇ မေႃလိၵ်ႈမေႃလၢႆး တၢၼ်ႇႁိုဝ်ၵေႃႈယဝ်ႉ ပေႃးမၼ်းမေႃလၢတ်ႈၵႂၢမ်းတႆးမႃးၶၢႆၼႂ်းမိူင်းႁဝ်း ႁႂ်ႈၶိုၼ်းမိူဝ်းၵႂႃႇႁင်းၵေႃႉလဵဝ်မၼ်းၼႆႉတႄႉ ပေႃးႁဵတ်းၸိူင်ႉၼၼ်လႄႈ ၵူႈၶိူဝ်းၶိူဝ်း တေလႆႈပွႆႇလုၵ်ႈမၼ်းမႃးၶိုၼ်ႈၵျွင်းသႃႇတႆးႁဝ်းဢႃႈ ၼႃႈ မႃးၶိုၼ်ႈႁူင်းႁဵၼ်းတႆးႁဝ်းဢႃႈ ၵူႈၶိူဝ်းၶိူဝ်း တေလႆႈဢွၼ်ၵၼ်မႃးလၢတ်ႈၵႂၢမ်းတႆးႁဝ်းဢႃႈ။ ပေႃးတႆးႁဝ်းမေႃတေႃႇသူႈဢၼ်ၼၼ်ႉၼႃႈ မႃးလႆႈၸႂ်ႉငိုၼ်းသင် ၸႂ်ႉဢဝ်ႁႂ်ႈတေႃႇသူႈဝႆႉ ၼႃႈ ဢဝ်ၵႂၢမ်းတႆးႁဝ်းတၢပ်ႈလႆႈတႄႉ လိၵ်ႈတႆးႁဝ်းတႅမ်ႈလႆႈတႄႉ ၸွမ်းသႅင်ၸွမ်းလၢၼ်ႉႁဝ်း ၼႃႈ။ ပေႃးဝႃႈၵူၼ်းၵူႈၶိူဝ်းၶိူဝ်း ဢွၼ်ၵၼ်မေႃလိၵ်ႈတႆးၵႂၢမ်းတႆးႁဝ်း ပေႃးၼႆၸိုင် မိူဝ်ႈၼၼ်ႉၼႆႉ လိၵ်ႈႁဝ်းတေလႆႈၶၢႆ ၵႂၢမ်းႁဝ်းတေလႆႈၶၢႆဢႃႈ။ ၶႂ်ႈမေႃၵႂၢမ်းတႆး တေလႆႈႁႃတႆးႁဵတ်းၶူးသွၼ်မၼ်းၼႃႈၵေႃႈမႃး၊ ၶႂ်ႈမေႃလိၵ်ႈတႆး တေလႆႈဢဝ်တႆးႁဵတ်းၶူးသွၼ်မၼ်းၼႃႈၵေႃႈမႃး။ ပိုတ်ႇႁူင်းႁဵၼ်းသွၼ်လိၵ်ႈတႆးၼႆႉ မၼ်းလႆႈသဵင်ႈငိုၼ်းပၼ်ထႅင်ႈမၼ်းၵေႃႈမႃး။ ပေႃးတႆးႁဝ်းၽွမ်ႉၵၼ် ဢမ်ႇၸႂ်ႈဝႃႈ ၸႂ်ႉမၼ်းယိပ်းၵွင်ႈဢႃႈ တိုၵ်းပိူၼ်ႈၼႃႈၼႃႈ။ ၵေႃႈမွၵ်ႈၸႂ်ႉမၼ်းလၢတ်ႈၵႂၢမ်းတႆးတေႃႇတႆး မွၵ်ႈၸႂ်ႉမၼ်းလၢတ်ႈၵႂၢမ်းတႆးတေႃႇၵူၼ်းၼႂ်းမိူင်းတႆးၶိုၼ်းၼႆႉၵေႃႈ ပိူၼ်ႈႁဵတ်းလႆႈၼႆၵေႃႈ ၵႄႈၼႃႇယဝ်ႉ မႃးလူဝ်ႇယိပ်းၵွင်ႈတိုၵ်းၽႂ်ၵေႃႈလႆႈဢႃႈၼႃႈ။ ဢၼ်ၼႆႉတႄႉၶႃႈ တေႃႇသူႈမွၵ်ႈၵႃႈၼႆႉၵေႃႈ ႁဝ်းဢမ်ႇပႆႇပဵၼ်ထႅင်ႈ။ တဵၵ်းၸႂ်ႉလၢတ်ႈၵႂၢမ်းႁဝ်းၵေႃႈ ဢမ်ႇပႆႇပဵၼ်ထႅင်ႈ။ သမ်ႉဝႃႈ ၶႂ်ႈလႆႈမိူင်းၵတ်းယဵၼ်ဢိူဝ်ႈ ၶႂ်ႈလႆႈမိူင်းၵွၼ်းၶေႃ ၶႂ်ႈလႆႈမိူင်းတႆး မၼ်းႁိုဝ်ၵႃႈလႆႈ။ ဢၼ်ၼႆႉ ႁဝ်းၶႃႈမႃးၽၢၵ်ႇပၼ်ၸိူဝ်ႉၶိူဝ်းတႆးႁဝ်းၶႃႈ လွၵ်းလၢႆးၵၢၼ်တေႃႇသူႈ ၼႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ တႆးၼႆႉ မီးလိၵ်ႈဢမ်ႇၸႂ်ႈလူး။ မိူဝ်ႈလဵဝ်ၼႆႉ ဢၼ်ပိူၼ်ႈမီးၽီမႆႉလၢႆးမိုဝ်းၼႆႉ တႅမ်ႈလိၵ်ႈတႆးႁဝ်းၶၢႆ ၸွမ်းသႅင်ႇၸွမ်းလၢၼ်ႉ ၼႃႈႁိူၼ်း ၼႃႈၵၢတ်ႇ ၼႃႈ။ တႆးၵေႃႈ မေႃၼႃႇမိူဝ်ႈလဵဝ် ဢဝ် မၼ်းမီးၶိူင်ႈမိုဝ်းၶဝ်ႈမႃးမူတ်းၶႃႈလူး။ ဢဝ်သဝၢၼ်ႇဢၼ်ၼႆႉ ဢဝ်သင်ဢၼ်ၼႆႉ ၸီႉမႃးဝဵၼ်ႉမႃးဝႅၼ်ႇ ၼႃႈ မႃးႁဵတ်းႁႂ်ႈပဵၼ်ၽႅၼ်ႇဝႆႉ ပႃးဝႆႉၸွမ်းသႅင်ႇၸွမ်းလၢၼ်ႉ လႆႈၶၢႆၵိၼ်ထႅင်ႈဢၼ်ၼိုင်ႈၼႃႈ။ ဢဝ်ပုတ်းမႆႉပုတ်းတွၵ်ႇမႃး ပွတ်းသွင်ပွတ်း မႃးတႅမ်ႈလိၵ်ႈတႆးပႃးဝႆႉ သႅင်ႇၼႃႈလၢၼ်ႉ မႂ်ႇသုင် ႁႂ်ႈယူႇလီမီးငိုၼ်းၼႆႉ တႅမ်ႈပႃးဝႆႉၼႃႈသႅင်ႇၼႃႈလၢၼ်ႉၵေႃႈ ပိူၼ်ႈယွၼ်းသူးပိူၼ်ႈမၼ်း ၶမ်ႈၶမ်ႈၼႆၼႆဢႃႈ။ ၽႂ်မႃးႁၼ်ၵေႃႈ ယွၼ်းသူးပိူၼ်ႈမၼ်းၼႃႈ ၵမ်းၼႆႉၼႃႈ။ ၶႄႇၵလႃးမၢၼ်ႈမႃးႁၼ်ၼႃႈသႅင်ႇၼႃႈလၢၼ်ႉ ဢေႃႈ ၶဝ်တႅမ်ႈဝႆႉမႂ်ႇသုင်ၼႆၼႆႉ ပဵၵ်ႉသမ်ႉမၼ်းႁေႃးဢွၵ်ႇသဵင်မၼ်းၵေႃႈ မၼ်းတိုၼ်းဝႃႈဝႆႉၼႂ်းၸႂ်ဝႃႈ မႂ်ႇသုင်မိူင်းတႆး ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႃႈ။ မၼ်းပေႃးယွၼ်းသူးပၼ်ႁဝ်းၼႂ်းၸႂ်မၼ်းဢဝ်ဝႃႈ ႁိုဝ်လႄႈ ႁဝ်းတေဢမ်ႇၶိုၼ်ႈယႂ်ႇလႃႇ ပေႃးႁဝ်းဢွၼ်ၵၼ်ႁဵတ်း ၼႆၶႃႈၼႆႉ။ လိၵ်ႈႁဝ်းၵႂၢမ်းႁဝ်းဢွၼ်ၵၼ်လၢတ်ႈဢႃႈ ၼႃႈ လိၵ်ႈႁဝ်းလၢႆးႁဝ်းဢွၼ်ၵၼ်တႅမ်ႈဢႃႈ။ ၶႃႈမိူဝ်းလႄႇတူၺ်းၼႂ်းမိူင်းတႆးႁဝ်း လၢႆလၢႆၸႄႈဝဵင်း မိူဝ်ႈပူၼ်ႉမႃး မွၵ်ႈ 5-6 ပီၼႆႉ ၶဝ်ႈသႅင်လႂ်ၵေႃႈ ၵႂၢမ်းမၢၼ်ႈ ၵႂၢမ်းမၢၼ်ႈ ၼႃႈ လိၵ်ႈမၢၼ်ႈ။ မိူင်းတႆးယႃႇယႃၼႆႉ ပေႃးတၼ်းႁဝ်းၵႂႃႇမိူင်းမၢၼ်ႈၼႃႈ တႆးႁဵတ်းပၼ်ႁဝ်း တႆးႁဝ်းၼႃႈ တႆးႁဝ်းၼႆႉ ၸွႆႈပိူၼ်ႈဢိုၼ်လိၵ်ႈတႆး ၸွႆႈပိူၼ်ႈဢိုၼ်ၵႂၢမ်းတႆး ၸွႆႈပိူၼ်ႈဢိုၼ်ၶိူဝ်းတႆး ပိူၼ်ႈၵေႃႈၶတ်းၸႂ်ဢိုၼ် ၶတ်းၸႂ်ႁၢင်ႈ ၶတ်းၸႂ်ႁိမ် ၶတ်းၸႂ်ၸႅၵ်ႇ။ တႆးႁဝ်းၵေႃႈ သမ်ႉၵႂႃႇၸွႆႈပိူၼ်ႈထႅင်ႈ ၵူႈမဵဝ်း ၵူႈမဵဝ်းၶႃႈ ၼႃႈ။ တူၺ်းၶႃႈလူး ၵူႈဝၼ်းၼႆႉ တႆးႁဝ်းၶႃႈၼႆႉ ဢွၼ်ၵၼ်ၵႂႃႇၸွႆႈပိူၼ်ႈ။ လိၵ်ႈတႆးႁဝ်းၵေႃႈ တၼ်းမေႃတႄႉ ၶႂ်ႈဝႃႈမေႃၵၼ်ၼမ်ၼႃႇဝႃႈ ၵူၺ်းၵႃႈ ဢမ်ႇတႅမ်ႈၸူးၵၼ် ၼႃႈ။ ဢၼ်ၸိူဝ်းၼႆႉ ႁဝ်းသုမ်းၶႃႈ။ ပီႈၼွင်ႉၶဝ်ဝႃႈ ဢၼ်တႆးႁဝ်းလႆႈၶၢႆလိၵ်ႈ မီးမိူင်းတႆး မီးမိူင်းထႆးၼႆႉၵူၺ်းၶႃႈ။ မူႇဝၢၼ်ႈၶႃႈယူႇၼႆႉ မီးလိၵ်ႈတႆးၼမ်ၼႃႇၶႃႈ ၼႆၶႃႈၼေႃႈ။ လိၵ်ႈတႆးၼႆႉ ႁဝ်းမႃးၼႂ်းမိူင်းထႆးၼႆႉ လႆႈၶိူင်ႈဢဝ် ႁဝ်းၵႂႃႇၸွမ်းႁူင်းယႃဝႃႈ ၸိူင်ႉၼႆ လိၵ်ႈတႆးတိုၼ်းတႅမ်ႈသဵင်ႈၵူႈတီႈမူတ်းလႄႈ။ ၵႂႃႇၸွမ်းႁွင်ႈၼမ်ႉ ႁွင်ႈသူမ်ႈ ႁွင်ႈၶီႈၼႆႉ ပိူၼ်ႈလိၵ်ႈတႆးတႅမ်ႈလႄႈမူတ်းလႄႈ တႆးႁဝ်းၼမ်ၼႃႇလူး။ ယွၼ်းလႆႈတူင်ႉတၵ်ႉမႂ်ႇသုင် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ။ ဢမ်ႇဝႃႈပၼ်မႃး ၶွင်တွၼ်ႈၶွင်ၽၢၵ်ႇ မၢၵ်ႇႁူဝ်ၸႂ် ယဝ်ႉၵေႃႈ ပၼ်မႃး တႅမ်ႈတၢင်ႇမႃး တၢင်းႁၼ်ထိုင် ၸိူဝ်းၼႆႉၵေႃႈ ပဵၼ်ဢၼ်ယိၼ်းၸူမ်း ၶွပ်ႈၸႂ်ယႂ်ႇၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၵၼ် ၵူႈၵေႃႉသေၵမ်း မႂ်ႇသုင်ၶႃႈ။